ၵူၼ်းတေႃႈလဵဝ်ၼႆႉ ဢမ်ႇႁဵတ်းလႆႈမိူၼ်ၶုၼ်သႃႇ သမ်ႉၸွမ်းၸၢင်းၶုၼ်သႃႇ၊ ဢမ်ႇတူၺ်းႁၼ်ယိူင်းဢၢၼ်းလိုၵ်ႉၶုၼ်သႃႇ ႁမ်ႉၸွမ်းၸေႉၶုၼ်သႃႇ ၸႃႉႁႂ်ႈဝႃႈ ၵူၼ်းတၢႆဢမ်ႇလုၵ်ႉၶိုၼ်းလၢတ်ႈၵႂၢမ်းလႆႈ။ ႁႃတၢင်းၽိတ်းမၼ်း လၢတ်ႈဢမ်ႇမေႃဢၢႆတူဝ်ၸဝ်ႈၵဝ်ႇ။ တေႃႈလဵဝ် ၵဝ်ၵေႃႉၼိုင်ႈ ၶႂ်ႈၶုၼ်သႃႇလုၵ်ႉမႃးၶိုင်မိူင်းတႆးၶိုၼ်း။ ၶုၼ်သႃႇယၢမ်ႈပိုၼ်ၽၢဝ်ႇတႅၵ်ႇလႅင်းဝႃႈ မိူင်းတႆးၵွၼ်းၶေႃ ၽၢႆႇၼႃႈၵူၼ်းတင်းၼမ် ႁူဝ်ႁဵင်ႁူဝ်မိုၼ်ႇ။ ၶုၼ်သႃႇယၢမ်ႈလၢတ်ႈထႅင်ႈဝႃႈ ပေႃးၽႂ်ၶႂ်ႈယွၼ်းထႅၵ်ႇဢဝ်မိူင်းတႆး ႁႂ်ႈတၢင်ႇယွၼ်းမႃးတီႈမၼ်း၊ ဢမ်ႇၼၼ်ၵေႃႈ ႁႂ်ႈထၢမ်တူၺ်းပၢၵ်ႇၵွင်ႈမၼ်းဢွၼ်တၢင်း။ ၶုၼ်သႃႇယၢမ်ႈၼုင်ႈၶူဝ်းတႆး မိူဝ်းႁႆႇၵွင်ၵူၼ်းယၢဝ်း ၼႂ်းမိူင်းၶႄႇ။ ၶုၼ်သႃႇယၢမ်ႈလၢတ်ႈတီႈဢမေႇရိၵၢၼ်ႇဝႃႈ ၵူၼ်းမိူင်းတႆးၽုၵ်ႇယႃႈၼႆႉ ပိူဝ်ႈတႃႇၶဝ်လႆႈၼုင်ႈလႆႈၵိၼ် သင်ၵူၼ်းမိူင်းတႆးလႆႈယူႇလႆႈၵိၼ်မိူၼ်ၼင်ႇ ၵူၼ်းမိူင်းဢမေႇရိၵၢၼ်ႇၶဝ်ၼႆႉ ၵူၼ်းမိူင်းတႆးၵေႃႈ တေဢမ်ႇႁဵတ်းၵိၼ်ၵၢၼ်ၽုၵ်ႇယႃႈ ၽုၵ်ႇၽိၼ်ႇၸိူင်ႉၼႆ။ မိူဝ်ႈၶုၼ်သႃႇပႆႇဝၢင်းၶိူင်ႈၼၼ်ႉ ၶုၼ်သႃႇယၢမ်ႈဝူၼ်ႉဝႃႈ ၵၢၼ်မိူင်းတႆးၼႆႉ လူဝ်ႇလႆႈပဵၼ်တႆးဢွၼ်ႁူဝ်ၼႆ ယၢမ်ႈၽိတ်ႈမွၵ်ႇၵူၼ်းလူင်တႆး လႄႈ မူႇတႆး ဢၼ်မီးၼမ်ႉၵတ်ႉႁႂ်ႈမႃးဢွၼ်ႁူဝ် ပႃးတင်းပႃႇတီႇတႆးၵမ်ႈၽွင်ႈ။ ၵူၺ်းၵႃႈ ၵွပ်ႈၶဝ်ဝူၼ်ႉဝႃႈ ၵူဝ်ၶုၼ်သႃႇၸႂ်ႉၵိၼ်ၶဝ်ၼႆ ဢမ်ႇမီးၽႂ်ႁတ်းမႃးၸူးၶုၼ်သႃႇ။ ႁဵတ်းသင်မိူဝ်ႈၼၼ်ႉ ၶဝ်သမ်ႉပေႃးဢမ်ႇဝူၼ်ႉဝႃႈ တေမႃးၸႂ်ႉၵိၼ်ၶုၼ်သႃႇၼႆဢိတ်းတႄႉ။ ဢမ်ႇၼၼ်ၵေႃႈ ဢမ်ႇယုမ်ႇၼမ်ႉၵတ်ႉတူဝ်ၸဝ်ႈၵဝ်ႇလႄႈႁိုဝ်။ လိူဝ်သေၼၼ်ႉၵေႃႈ ၶုၼ်သႃႇယင်းယၢမ်ႈလိုပ်ႈပႅတ်ႈ CPP ဢၼ်ၶၢမ်ႈမႃးၽၢႆႇတူၵ်းၶူင်း မႃးပေႉၵိၼ်တႆး။ ၶုၼ်သႃႇယၢမ်ႈဢွၼ်ဢဝ်လုမ်းလၢင်းမၼ်း ဢၼ်ပဵၼ် SUA ၶဝ်ႈသၢင်ႈလွင်ႈၽွမ်ႉႁူမ်ႈၸွမ်းၸဝ်ႈၵွၼ်းၸိူင်း။ ၸိူဝ်းၼႆႉတေလႆႈဝႃႈ ၼႂ်းၵၢၼ်ၾိင်ႈငႄႈၾိင်ႈထုင်း ၼႂ်းၵၢၼ်သိုၵ်း ၼႂ်းၵၢၼ်ၽွမ်ႉႁူမ်ႈ ၼႂ်းၵၢၼ်ၵႅတ်ႇၶႄၵၢင်ႈၸိူဝ်ႉၸၢတ်ႈ တႄႇၵႂႃႇၸိူဝ်းၼႆႉ ပႆႇမီးၽႂ်ၶဵင်ႇလႆႈၶုၼ်သႃႇလႄႈ ႁဵတ်းမိူၼ်ၶုၼ်သႃႇလႆႈ တေႃႇထိုင်ဝၼ်းမိူဝ်ႈၼႆႉ။